ႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ယိူင်းမၢႆသွင်ၶွင် SDG တႃႇဢမ်ႇႁႂ်ႈမီးလွင်ႈဢိုပ်းယၢၵ်ႈ။ သင်ထိုင်မႃးၼႂ်းၵႄႈပီ 2025 ထိုင် 2030 ၼၼ်ႉ ၸွမ်းၼင်ႇလႆႈမီးၶေႃႈတူၵ်းလူင်းၵၼ်ဝႆႉ တီႈၸၼ်ႉၵူႈၸိုင်ႈမိူင်းၼၼ်ႉဝႃႈ လုၵ်ႈဢွၼ်ႇဢၼ်မီးဢႃႇယု 5 ပီလူင်းတႂ်ႈ၊ လုၵ်ႈဢွၼ်ႇႁတ်းႁႆး၊ မႄႈပႃးတွင်ႉ၊ မႄႈလဵင်ႉၼူမ်းလုၵ်ႈလႄႈ ၵူၼ်းထဝ်ႈၵူၼ်းၵႄႇ ဢၼ်မီးၽၢင်ႁၢင်ႈဢမ်ႇတဵမ်ထူၼ်ႈ ၼမ်ႉၼၵ်းဢမ်ႇထိုင်တီႈသေ လႆႈၶၢတ်ႇသၢၼ်ဢႃႇႁႃႇရၸိူဝ်းၼၼ်ႉ ႁႂ်ႈလႆႈၵိၼ်ဢႃႇႁႃႇရ တၢင်းၵိၼ်ယႅမ်ႉ ဢၼ်တီႈမီးဢဵၼ်ႁႅင်း ႁႂ်ႈၵုမ်ႇထူၼ်ႈပဵင်းပေႃးသေ ႁႂ်ႈလႆႈတႅပ်းၶၢတ်ႇပႅတ်ႈ လွင်ႈဢိုပ်းယၢၵ်ႈတင်းမူတ်းၼႆယဝ်ႉ။ သင်ထိုင်မႃးၼႂ်းပီ 2030 ၼၼ်ႉ ႁႂ်ႈလႆႈၽိူမ်ႉတိူဝ်းလွင်ႈၵၢၼ်ၽုၵ်ႇသွမ်ႈလႄႈ လွင်ႈငိုၼ်းၶဝ်ႈ ၶွင်ၵူၼ်းႁဵတ်းဢွၵ်ႇၵုၼ်ႇယွႆႈ တႃႇသွင်ပုၼ်ႈ။ ပိူင်လူင်သုတ်းၼၼ်ႉ တွၼ်ႈတႃႇၼၢင်းယိင်း ၵူၼ်းငဝ်ႈမိူင်း ၸဝ်ႈႁႆႈၸဝ်ႈၼႃး ပႃးၸဵမ်ၵူၼ်းလဵင်ႉတူဝ်သတ်းလႄႈ တမ်ႇငႃႇ ႁူမ်ႈပႃးလွင်ႈၵၢၼ်မီးသုၼ်ႇဢုပ်ႉပိူင်တီႈလိၼ် မီးသုၼ်ႇလႆႈၽဵင်ႇပဵင်း ၼႂ်းလွင်ႈၵၢၼ်ၵႃႉၶၢႆသေ ႁႂ်ႈလႆႈၶဝ်ႈထိုင်လွင်ႈပၢႆးႁူႉပၢႆးႁၼ်လႄႈ လွင်ႈၵၢၼ်ငိုၼ်းၵူႈၸိူဝ်ႉၸိူဝ်ႉ။ ၼႂ်းၼင်ႇၼၼ် ႁႂ်ႈမေႃႁူႉတိုဝ်ႉတၢင်း ၽိူမ်ႉတိူဝ်းလွင်ႈလွၵ်းၵၢတ်ႇလႄႈ ႁႂ်ႈမေႃႁႃလၢႆး ၽိူမ်ႉၶႂၢၵ်ႈၼႃႈၵၢၼ်ဢၼ်မႂ်ႇမႂ်ႇ ၸဵမ်ၸိူဝ်းၼႆႉပႃး။ သင်ထိုင်မႃးၼႂ်းပီ 2030 ၼၼ်ႉ ႁႂ်ႈမီးလွင်ႈထတ်းသၢင်ၶိုၼ်းလွၵ်းပိူင် ၽၢႆႇၶူင်ဢွၵ်ႇလွင်ႈၵိၼ်ယႅမ်ႉ ႁႂ်ႈတႅတ်ႈၼႅတ်ႈတႅတ်ႈတေႃး ႁႂ်ႈလႆႈၽိုၵ်းၵျၢင်ႉႁဵတ်းသၢင်ႈသွမ်ႈ တၢမ်ၼင်ႇပိူင်ၽုၵ်ႇသွမ်ႈ ဢၼ်မီးလွင်ႈၶိုၼ်ႈယႂ်ႇယိုၼ်းယၢဝ်း တႃႇမၢၵ်ႇၶဝ်ႈတဝ်ႈၼမ်ႉလႄႈ ၶူင်ဢွၵ်ႇၵုၼ်ႇသိၼ်ၼၼ်ႉ ႁႂ်ႈလိူင်ႇၼမ်တိူဝ်းမႃး။ ၼႆႉပဵၼ်လွင်ႈၸွႆႈႁၵ်ႉသႃပႂ်ႉပႃးသိင်ႇဝႅတ်ႉလွမ်ႉလႄႈ ၸွႆႈႁဵတ်းၵုမ်းထိင်းပၼ် လွင်ႈၾိင်ႈၾႃႉရႃႇသီႇ လွင်ႈၾူၼ်လူင်ၾႃႉလႅင်ႉ လွင်ႈၼမ်ႉထူမ်ႈလႄႈ လွင်ႈၽေးသၽႃႇဝ ၸိူဝ်းၼႆႉသေ တေလႆႈတူၺ်းလွမ်ၼင်လိၼ် ၶွၼ်ႇလိၼ်လႄႈ ၽုၼ်ႇငႆႈၵူႈၸၼ်ႉၸၼ်ႉ ႁႂ်ႈလီတိူဝ်းၶိုၼ်ႈၼႆယဝ်ႉ။ ၸွမ်းၼင်ႇပိုၼ်ႉႁူႉငဝ်ႈမီးမႃးၼၼ်ႉသေ ၼႂ်းပီ 2020 ၼၼ်ႉ ႁႂ်ႈလႆႈႁၵ်ႉသႃထိင်းသိမ်း လွင်ႈၸိူဝ်ႉၽၼ်းဢၼ်လၢၵ်ႇလၢႆး ၸိူဝ်ႉၽၼ်းတႃႇၽုၵ်ႇသွမ်ႈလႄႈ ပႃးၸဵမ်လွင်ႈထိင်းသိမ်းတူဝ်သတ်းၼႂ်းဢိူင်ႇၼႂ်းဝၢၼ်ႈလႄႈ တူဝ်သတ်းၼႂ်းထိူၼ်ႇၵူႈတီႈတီႈ လွင်ႈၸိူဝ်းၼႆႉၼႆႉ ႁႂ်ႈလႆႈၶပ်းၶိုင်ၵုမ်းထိင်း လူၺ်ႈတၢင်းႁွင်ႈၵၢၼ် ဢၼ်ပဵၼ်ၽၢႆႇၽုၵ်ႇသွမ်ႈ ၶွင်ၸၼ်ႉၸိုင်ႈမိူင်း ၸၼ်ႉတုင်ႇတၢင်ႇလႄႈ ၸၼ်ႉၵူႈၸိုင်ႈမိူင်း ႁႂ်ႈလႆႈယုၵ်ႉမုၼ်း လွင်ႈၵၢၼ်ၶဝ်ႈထိုင်ၶူဝ်းၶွင် တႂ်ႈလိၼ်ၼိူဝ်လိၼ်လႄႈ ႁႂ်ႈလႆႈၸႅၵ်ႇၽႄၼမ်ႉတွၼ်းၽွၼ်းပၢင်မၼ်း ၽဵင်ႇၽဵင်ႇပဵင်းပဵင်း တၢမ်ၼင်ႇလႆႈမီးၶေႃႈတူၵ်းလူင်းၵၼ်ဝႆႉ တီႈၸၼ်ႉၵူႈၸိုင်ႈမိူင်းၼၼ်ႉယဝ်ႉ။ ႁႂ်ႈလႆႈၽိူမ်ႉတိူဝ်းပၼ် လွင်ႈၵၢၼ်လူင်းတိုၼ်း လူၺ်ႈလွင်ႈႁူမ်ႈမိုဝ်း လၢႆလၢႆၸိုင်ႈမိူင်း လၢႆလၢႆၽၢႆႇ လၢႆလၢႆႁွင်ႈၵၢၼ် မိူၼ်ၼင်ႇ လွင်ႈပူၵ်းပွင်ၶူင်သၢင်ႈၼႂ်းပိုၼ်ႉတီႈ လွင်ႈၶူၼ်ႉၶႂႃႉၽၢႆႇၽုၵ်ႇသွမ်ႈ လွင်ႈပူၵ်းပွင်ပၢႆးသၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ လွင်ႈၽုၵ်ႇသွမ်ႈၵူႈပိူင်ပိူင်လႄႈ လွင်ႈလဵင်ႉတူဝ်သတ်းၸိူဝ်းၼၼ်ႉ တေၸွႆႈႁဵတ်းႁႂ်ႈ ၼႃႈၵၢၼ်ၽၢႆႇၽုၵ်ႇသွမ်ႈ လီတိူဝ်းမႃး တႃႇဝၢၼ်ႈမိူင်း ဢၼ်တိုၵ်ႉၵိုင်းၵၢင်းၶိုၼ်ႈယႂ်ႇမႃးလႄႈ ဢၼ်လမ်ႇလွင်ႈသုတ်းၼၼ်ႉ ဢၼ်ပဵၼ်ၸိုင်ႈမိူင်း ၸိူဝ်းဢၼ်ဢမ်ႇပႆႇမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းသေဢိတ်းၼၼ်ႉယဝ်ႉ။ တၵ်းလႆႈၶတ်းႁႅင်းၵႄႈလိတ်ႈလႄႈ ၵႅတ်ႇၵင်ႈပႂ်ႉပႃး လွင်ႈၵၢၼ်သူင်ႇဢွၵ်ႇ ၶူဝ်းၶွင်ၵုင်ႇသိၼ် ၵူႈပိူင်ပိူင် ဢၼ်တိုၵ်ႉမီးလွင်ႈႁၢမ်ႈတၢပ်ႈလႄႈ ဢၼ်ဢမ်ႇမၢၼ်ႇမႅၼ်ႈ ၸွမ်းၼင်ႇပိူင်လွၵ်းၵၢၼ်ၽၢႆႇၽုၵ်ႇသွမ်ႈ လုမ်ႈၾႃႉမီးဝႆႉ။ သင်ဢမ်ႇမႅၼ်ႈၸွမ်းၼင်ႇပိူင်ၼႆ ၶပ်းၶိုင်သၢၼ်ၶတ်းပႅတ်ႈ လွင်ႈၵမ်ႉႁႅင်းငိုၼ်းသူင်ႇဢွၵ်ႇ ဢၼ်ၵဵဝ်ႇလူၺ်ႈၶူဝ်းၶွင်ၽၢႆႇၽုၵ်ႇသွမ်ႈၼၼ်ႉ ၵူႈပိူင်ပိူင် ပႃးၸဵမ်လွင်ႈၵၢၼ်သူင်ႇဢွၵ်ႇ ၶူဝ်းၶွင်ၵုင်ႇသိၼ် တင်းမူတ်းၼၼ်ႉၵေႃႈ တၵ်းလႆႈႁဵတ်းၸွမ်းၼင်ႇပိူင် ဢၼ်မီးလွင်ႈၽဵင်ႇပဵင်း ၸွမ်းၼင်ႇဢမ်ႇၼၢတ်ႈ ၶေႃႈတႅပ်းတတ်းၶွင်တူဝ်ႇႁႃႉ လႆႈတမ်းဝၢင်းဝႆႉၼၼ်ႉယဝ်ႉ။ တၵ်းလႆႈတိုဝ်းၵမ်ႁဵတ်းၸွမ်းၼင်ႇပိူင်လွၵ်းၵၢတ်ႇ ၶူဝ်းၵႃႉၶူဝ်းၶၢႆလႄႈ တၢင်းၵိၼ်တၢင်းယႅမ်ႉ ၵူႈဢၼ်ဢၼ် ၼင်ႇႁိုဝ်ႁႂ်ႈမၼ်းပေႃးၵိုင်ႇငၢမ်ႇမႅၼ်ႈၸွမ်း လူၺ်ႈသၢႆငၢႆမၼ်း သိုပ်ႇၶပ်းၶိုင် ၵူႈၽၢႆႇၵူႈပၢႆး ၶဝ်ႈထိုင်လႆႈၶေႃႈမုၼ်း လွင်ႈလွၵ်းၵၢတ်ႇ ၵူႈပိူင်ပိူင်ၼၼ်ႉ ငၢႆႈငၢႆႈလူမ်လူမ် ႁူမ်ႈၸဵမ် လွင်ႈၶဝ်ႈထိုင်ၶေႃႈမုၼ်း ၶူဝ်းၶွင်ၵုင်ႇသိၼ် ဢၼ်လႆႈၵဵပ်းသိမ်းဝႆႉ ၸိူဝ်းၼၼ်ႉပႃး တႃႇၵူႈၽၢႆႇၽၢႆႇ တေၸၢင်ႈၶတ်းလၢမ်းလႆႈ ၵႃႈၶၼ်ၶူဝ်းၶွင်ၵုင်ႇသိၼ်သေ ၸွႆႈၵမ်ႉထႅမ်ပၼ်လႆႈ မိူဝ်ႈလွၵ်းၵၢတ်ႇ လႆႈထူပ်းပၼ်ႁႃ ထူပ်းလွင်ႈၵၢပ်ႈၵိၼ်းလႄႈ ၵႃႈၶၼ်ၶူဝ်းၶွင်ၶိုၼ်ႈႁႅင်း ၸိူဝ်းၼၼ်ႉၼႆယဝ်ႉ။